ႁဵတ်းႁိုဝ်ၶူဝ်ႈၶႃႈၼႆႉ။ သႂ်ႇဢၼ်ၶူဝ်ႈၶဝ်ႈၵေႃႈ ၼမ်ႉၽိတ်ႉဢေႃႈ ၶူဝ်ႈၼမ်ႉၽိတ်ႉၼႆႉ။ မီးသၢႆၶူမ်ဢိတ်းဢိတ်းၶႃႈ။ ယၢမ်ႈၵိၼ်တူၺ်းၶႃႈ မၢၵ်ႇတီႈမီးလႄႈၼေႃႈ တၢင်းၼၼ်ႉ မႃးႁဵတ်းၶႅၵ်ႇ လူဝ်ႇမႃးႁဵတ်းၶႅၵ်ႇပႃးၶႃႈ။ မီးၽၵ်းၶီႈၸွႆႉ မီးမၢၵ်ႇၵေး ယၢမ်ႈၵိၼ်တူၺ်း။ လုင်းထႆးၵေႃႈ တေၵႂႃႇသူင်ႇဢၼ်ၼႆႉၵူၺ်းဢႃႈ။ မိူဝ်ႈၼၼ်ႉၵေႃႈ သူင်ႇၽၵ်းႁၢင်ႈဢႃႈ။ ၶၢတ်ႇယူႇ ၽၵ်းၵၢတ်ႇၵႅင်ၼႆႉ။ ယိၼ်းလုင်းသၢဝ်ဝႃႈ မၢၵ်ႇၶိူဝ်ၶူဝ်ႈၼႆႉ ယွမ်းဢိတ်းလူး။ ၵိၼ်မႃးမႃးၵေႃႈ ယဝ်ႉ ၽၵ်းၽၵ်း ဢမ်ႇထုၵ်ႇၸႂ်ၼႆႉ။ ၽၵ်းမီႇႁေႃႈႁေ ၽၵ်းၵီႈႁေ ၽၵ်းမီႇၽၵ်းၵီႈႁေ ထူဝ်ႇၼဝ်ႈႁေ တမ်လေႃးၵၼ် မၢၵ်ႇၽဵတ်းႁေ ပေႃးဢၼ်ၼၼ်ႉသုၵ်းယဝ်ႉၵေႃႈ သႂ်ႇမွၵ်ႇၵေး ၼၼ်ႉႁေၵေႃႈလႆႈဢႃႈ။ ပေႃးဢၼ်ႁႅင်ႈၼၼ်ႉ ႁဵတ်းႁိုဝ်ၵိၼ်ၶႃႈလႃႇ။ ဢၼ်ႁႅင်ႈဢႃႈ ၶိုၼ်းၸဵၼ်ၼႃႇလႄႈ။ ၸဵၼ်ၼႃႇ မႄႈၶိုၼ်းႁဵတ်းၼႆၵိၼ်ၵၼ်ၼႃႇ။ ၸဵၼ်ၼႃႇ မႄႈၶိုၼ်းႁဵတ်းၼႆ။ ၶႃႈယူႇဝႃႈ ၸဵၼ်ၼမ်ႉၸိုင် သွၼ်ႈထၢင်ႇႁႂ်ႈၵိၼ်ၼႆၵႃႈ တၢၵ်ႇႁႅင်ႈဝႆႉ။ ပေႃးၵပ်းၼမ်ႉၽိတ်ႉ ႁႂ်ႈႁဵတ်းၼႆၵိၼ်ၵႄႈ။ ႁဵတ်းၼႆ ဢဝ်ဢၼ်မွၵ်ႇၼႆႉ ၸမ်ၵိၼ်ၵႄႈၼေႃႈ။ ႁၼ်ပဵၼ်ၵပ်းၼမ်ႉၽိတ်ႉဢေႃႈ။ မၼ်းလႆႈၶူဝ်ႈၵိၼ်ၵႄႈ ၶူဝ်ႈမၢင်ပွၵ်ႈၵေႃႈ ပဵၼ်ၶူဝ်ႈပၼ်ၼေႃႈ သမ်ႉဝႃႈ။ ၵေႃႈယူႇတၢင်းၼၼ်ႉၵေႃႈ ၵိၼ်ၼႃႇ။ ၵိၼ်ၵေႃႈ မၼ်းမီး။ တၢင်းၼႆႉၵေႃႈ ႁႃမီး။ တၢင်းၼႆႉ တၢင်းႁဝ်းၼၼ်ႉ ပေႃးသူႁၼ် ႁၼ်ၼႆႉ ႁၼ်ပိူၼ်ႈၵိၼ်ဢေႃႈ ပိူၼ်ႈဢဝ်မႃးၶၢႆ မႃးသိုဝ်ႉၵိၼ်ၸမ်ႉၵူၺ်း။ တႄႉတွၼ်ႈႁဝ်းၼႆႉ ႁၼ်မွၵ်ႇၵေး ဢၼ်ၶူၼ်